မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆး ၶူပ်ႉထူပ်းၵၼ်ၼႆႉၼေႃႈၶႃႈ။ ၶိုၼ်းၼႆႉ ဝၼ်းထီႉ 21 လိူၼ်ထူၼ်ႈ 12 ပီၵလဵတ်ႈ 2019 ၶႃႈ။ ၶႃႈ ၶိုၼ်းၼႆႉ မႃးႁူပ်ႉမႃးၺႃးၵၼ်ၼႆႉၼေႃႈၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ လၢႆးၵၢၼ်ပွၵ်ႈတႆးတိုၼ်ႇၼႆႉၼေႃႈ ၵေႃႈ ပၼ်ဢဝ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ၶႃႈ။ ႁူဝ်ၶၢဝ်ႇထီႉၼိုင်ႈၼႆႉၼေႃႈ ဢၼ်ၼႆႉၵေႃႈ ဢိင်မႃးၼႂ်းၶၢဝ်ႇဝႅပ်ႉသၢႆႉၶွင်တႆးတလႅဝ်း တႅမ်ႈတၢင်ႇဝႆႉၼႆႉၶႃႈၼေႃႈ။ ၸဝ်ႈၼႃႈတီႈၾၢႆႇဢုပ်ႉပိူင်ႇ RCSS ၵေႃႉၼိုင်ႈၼႆႉၼေႃႈ ထုၵ်ႇသိုၵ်းမၢၼ်ႈတီႉၺွပ်းလႆႈ တီႈၼႂ်းၸႄႈဝဵင်းၶူဝ်လမ် မိူဝ်ႈဝၼ်းထီႉ 19 လိူၼ်ထီႉ 12 2019 ၶႃႈ။ ၶၢဝ်းယၢမ်းၵၢင်ၼႂ် 10 မူင်းၼၼ်ႉၼႆႉၼေႃႈ ၸဝ်ႈၼႃႈတီႈၾၢႆႇဢုပ်ႉပိူင်ႇ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၸိုဝ်ႈႁွင်ႉ ၸၢႆးၵေႃးဝီႇ ဢႃႇယုမွၵ်ႈ 20 ပီပၢႆ ထုၵ်ႇၺႃးသိုၵ်းမၢၼ်ႈတီႉၺွပ်းလႆႈ ၽွင်းၵႂႃႇႁွင်ႉႁဵတ်းပၢင်ၵုမ် ၵူၼ်းဝၢၼ်ႈတီႈ တူၼ်ႁုင် ဢိူင်ႇၼႃးပွႆး ၸႄႈဝဵင်းၶူဝ်လမ်ၼႆယဝ်ႉ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၸၢႆးၵေႃးဝီႇၼႆႉ လႆႈႁပ်ႉ ၸွမ်းၼင်ႇၵႂၢမ်းသင်ႇ ပၢၼ်ၼိူဝ်မႃးသေ ႁွင်ႉႁဵတ်းပၢင်ၵုမ်ၵူၼ်းဝၢၼ်ႈ တီႈဝၢၼ်ႈပၢင်မၢၵ်ႇလၢင်း တူၼ်ႁုင်ၼႆလႄႈ ႁဵတ်းသင်ဢမ်ႇႁူႉၶႃႈၼႆၼေႃႈ သမ်ႉထုၵ်ႇသိုၵ်းမၢၼ်ႈလႆႈၶၢဝ်ႇလွင်ႈၼႆႉသေ ၶဝ်ႈမႃးဝႅတ်ႉလွမ်ႉတီႉလႆႈ ၽွင်းတိုၵ်ႉႁဵတ်းပၢင်ၵုမ်ၵူၼ်းဝၢၼ်ႈ ယၢမ်းၵၢင်ၼႂ်လႃႈၼၼ်ႉသေၼေႃႈ သိုၵ်းမၢၼ်ႈၶဝ်လႆႈပႃးၵွင်ႈၼိုင်ႈလဝ်းလႄႈ ၽူင်းၸပ်းတူဝ်မၼ်းၸၢႆးၵႂႃႇ လုၵ်ႈၼိုင်ႈၶႃႈဢေႃႈ ဝႃႈၼႆ။ လွင်ႈၼႆႉတႄႉ ထၢင်ႇတႄႉ လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁဝ်းၶႃႈ ႁူႉတေဢမ်ႇပွႆႇယဝ်ႉလၢႆသေ တေႁႃလွၵ်းလၢႆး ၵႄႈၶႆပၼ်ႁႃၵႂႃႇယူႇ ၼႆ ဝူၼ်ႉဝႃႈၸိူင်ႉၼႆၼႆၶႃႈၼေႃႈ။ ၵူၼ်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈၾၢႆႇဢုပ်ႉပိူင်ႇၼႆၼေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆၼေႃႈ ဝဵင်းၶူဝ်လမ် လႆႈထုၵ်ႇသိုၵ်းမၢၼ်ႈၶဝ်ၶႃႈ ပီႈၼွင်ႉၽူႈပၼ်ႁႅင်း ထုၵ်ႇသိုၵ်းမၢၼ်ႈၶဝ်တီႉၺွပ်းၵႂႃႇၼႆၼေႃႈ လႆႈၵႂႃႇၵွင်ႈၼိုင်ႈလဝ်းလႄႈ ၽူင်းၸပ်းတူဝ်ၼိုင်ႈဢၼ်ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈယုပ်ႈယွမ်းၶွင်ၼႆၼေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ထႅင်ႈလွင်ႈၼိုင်ႈၼႆၼေႃႈ။ ႁဝ်းၶႃႈယႃႇပေလူင်လိုမ်းၼႆၼေႃႈ ဝႃႈႁဝ်းၶႃႈ မိူင်းတႆးႁဝ်းၶႃႈၼႆၼေႃႈ ၵူၺ်းၵႃႈႁဝ်းၶႃႈယူႇဝႆႉ တႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈႁဝ်းၼႆၵေႃႈ ၼႆလႄႈ ႁဝ်းၶႃႈယႃႇပေလူင်လိုမ်း လူဝ်ႇလႆႈယူႇယၢင်ႇမီးသတိ ဝီႇရိယၼႆၶႃႈၼေႃႈ။ ႁဝ်းၶႃႈယႃႇဝႆႉမဝ်မၢင်ၼႆၼေႃႈ။ ႁဝ်းၶႃႈတေမႃးၼႂ်းၶူးၼႂ်းဝဵင်း တေမႃးၼႂ်းဝၢၼ်ႈၼႂ်းၼႃးၼႆၼေႃႈ ႁဵတ်းသင်လႄႈ ၸဝ်ႈသမ်ႉမႃးၵေႃႉလဵဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၵႂၢမ်းထၢမ်ဝႆႉၼႆၶႃႈၼေႃႈ။ သင်မိူၼ်ၼင်ႇ ၶႃႈႁဝ်းၸၢႆးယွတ်ႈၼုမ်ႇမႃးထတ်းသၢင်တူၺ်းၼေႃႈ သင်ဝႃႈႁဝ်းၶႃႈ လွပ်ႈၶွပ်ႈလိူဝ်သေၼႆႉၼႆၼေႃႈ ႁဝ်းၶႃႈ ဝူၼ်ႉလီလီငၢမ်းငၢမ်း ဝၢင်းၽႅၼ်ႁႂ်ႈမၼ်းလီလိူဝ်ၼႆႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈ တပ်ႉသိုၵ်းၸိုင်ႈတႆးႁဝ်း တေၶဝ်ႈမႃးၼႂ်းၶူးၼႂ်းဝဵင်းၼႆၵေႃႈ ယႃႇပေမႃးၵေႃႉလဵဝ်ၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမႃးၵၼ် ယၢင်ႇၼွႆႉၵေႃႈ 10 ၵေႃႉၶႃႈ ပီႈၼွင်ႉၽူႈပၼ်ႁႅင်း။ မိူၼ်ၸိူင်ႉၼင်ႇ မႃးႁဵတ်းပၢင်ၵုမ် ႁဝ်းဝႃႈ ႁႃႈၵေႃႉၼႆၶႃႈၼေႃႈ။ ယဝ်ႉၵေႃႈ ပႂ်ႉသဵၼ်ႈတႃႈသၢႆတၢင်းႁႂ်ႈႁႃႈၵေႃႉလႄႈ သင်ဝႃႈမီးၽေးၶဵၼ်မႃး မီးယၢၼ်ႇသူႇၽူႈၶဵၼ်မႃးၼႆၵေႃႈ ပေႃးႁႃၵၼ်လႆႈၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈတေလွတ်ႈၽေးၶဵၼ်ၼႆၶႃႈၼေႃႈ။ သင်ဝႃႈမီးၽူႈၶဵၼ်ၶဝ်ႈမႃးၼႆၵေႃႈ ပႂ်ႉပေႃးလၢတ်ႈၵၼ်ၼႆၼေႃႈ။ ၽူႈၶဵၼ်မႃးယဝ်ႉၼႆၵေႃႈ တေလႆႈပၢႆႈတၼ်းၶႃႈ။ လူဝ်ႇလႆႈပဵၼ်ဝႆႉၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈ ဢမ်ႇပႆႇၸႂ်ႈမိူင်းတႆးၵွၼ်းၶေႃၼႆၼေႃႈ။ ႁဝ်းၶႃႈ ယႃႇပေယုမ်ႇတူဝ်ၸဝ်ႈၵဝ်ႇၼႃႇ ပူၼ်ႉတီႈၼႆဝႃႈ ႁဝ်းၶႃႈပဵၼ်ၸုမ်းလူင်းလၢႆးမိုဝ်း NCA ၼႆၶႃႈၼေႃႈ။ ၵူၺ်းၵႃႈ ပေႃးၶႃႈတေမႃးတူၺ်း သင်ဝႃႈၸွမ်းၼင်ႇလိၵ်ႈၵူႈမၢႆ ၵိုတ်းတိုၵ်း ၸိုင်ႈမိူင်းပတ်းပိုၼ်ႉ NCA ၼၼ်ႉၼႆၼေႃႈ သင်ဝႃႈဢမ်ႇပႃးၵွင်ႈၵၢင်ႇၼႆၼေႃႈ ၵေႃႈတေၶဝ်ႈဢွၵ်ႇၵၼ်လႆႈၼႆၼေႃႈ။ ၵူၺ်းၵႃႈ သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၵေႃႈ ဢမ်ႇပွႆႇၶဝ်ႈဢွၵ်ႇလႆႈငၢႆႈငၢႆႈၼႆၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ယႃႇပေလူင်လိုမ်းၼႆဝႃႈ ႁဝ်းၶႃႈတေၵႂႃႇၵႂႃႇမႃးမႃး ၼႂ်းမိူင်းသၼ်လွႆၸိုင်ႈတႆး လႆႈငၢႆႈငၢႆႈၼႆၼေႃႈ။ ၵွပ်ႈၼၼ်လႄႈ ၵႂႃႇမႃးလူဝ်ႇလႆႈဝႆႉသတိဝီႇရိယၼႆၼေႃႈ ယႃႇဝႆႉမဝ်မၢင်ၼႆၼေႃႈ။ ႁဝ်းၶႃႈၵႂႃႇၼႂ်းထိူၼ်ႇၼႂ်းၶိူဝ်းတႄႉၵေႃႈ တေလွတ်ႈၽေးယူႇၼႆၼေႃႈ။ သင်ဝႃႈၶဝ်ႈမႃးၼႂ်းဝၢၼ်ႈၼႂ်းဝဵင်းၼၼ်ႉၵေႃႈ ဢမ်ႇပေႃးလွတ်ႈၽေးၵႃႈႁိုဝ်ၼႆၼေႃႈ ႁဝ်းၶႃႈ။ ဢၼ်ၼႆႉၶႃႈ ယႃႇဝႆႉမဝ်မၢင်ၼႆၼေႃႈ ယႃႇပေထၢင်ႇလဵၵ်ႉပိူၼ်ႈၼႆၼေႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈႁဝ်းၶႃႈဝႆႉသတိဝီႇရိယၼႆၼေႃႈ ႁဝ်းၶႃႈ ယႃႇဝႆႉမဝ်မၢင်ၼၼ်ႉၼႆ ႁဝ်းၶႃႈ တေၸၢင်ႈလွတ်ႈၽေးၶဵၼ်ၵႂႃႇၼႆၶႃႈၼေႃႈ။ သင်ဝႃႈပဵၼ်ၸိူင်ႉၼႆမႃးၼႆ မၼ်းတေယၢပ်ႇၶႃႈ။ ယၢပ်ႇလွင်ႈသင်ၼႆ သိုၵ်းမၢၼ်ႈၼႆႉ ပေႃးမၼ်းၺွပ်းယဝ်ႉ မၼ်းပွႆႇၶိုၼ်းယၢပ်ႇၶႃႈ။ ပဵၼ်ဝႆႉၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ ပွၵ်ႈၵမ်းႁႅၵ်ႈၵူၺ်းၼႆၼေႃႈ တီႈဢၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆၼေႃႈ လႆႈထုၵ်ႇၺႃးတီႉၺွပ်းၼႆၼေႃႈ။ ၵေႃႈဝႃႈမႃးသူၼ်းတုမ်ၵူၼ်းဝၢၼ်ႈၵူၼ်းမိူင်း ႁၼ်မႃးလၢႆပွၵ်ႈယဝ်ႉၵေႃႈ လၢႆၵမ်းယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း။ ၵွပ်ႈႁဝ်းၶႃႈ ဢမ်ႇဝၢင်းၽႅၼ်မႃးလီလီ ၵွပ်ႈႁဝ်းၶႃႈ ဢမ်ႇဝူၼ်ႉႁႂ်ႈမၼ်းလွပ်ႈၶွပ်ႈၼႆၼေႃႈ။ မိူၼ်ၸိူင်ႉၼင်ႇၶႃႈႁဝ်း ၸၢႆးယွတ်ႈၼုမ်ႇဝႃႈၼႆၼႆၼေႃႈ။ သင်ဝႃႈၶႃႈတေမႃး တိုၵ်းသူၼ်းၵူၼ်းဝၢၼ်ႈၵူၼ်းမိူင်းၼႆၼေႃႈ ၵေႃႈလူဝ်ႇလႆႈမႃးၵၼ်ႁမ်ႉ ယၢင်ႇၼႆၵေႃႈ 10 ၵေႃႉၼႆၼေႃႈ။ 10 ၵေႃႉၼႆႉ ပႂ်ႉသဵၼ်ႈတၢင်းသၢႆတၢင်းႁႃႈၵေႃႉ တီႈဢၼ်မႃးတိုၵ်းသူၼ်းပေႃႈမႄႈၵူၼ်းမိူင်းၼႆႉၵေႃႈ မွၵ်ႈႁႃႈၵေႃႉၵေႃႈ ပေႃးယဝ်ႉၼႆၼေႃႈ။ သင်ဝႃႈမီးၽေးၶဵၼ်မႃးၼႆၵေႃႈ လူဝ်ႇလႆႈသိုပ်ႇသၢႆလူမ်းလၢတ်ႈၵၼ်ၼႆၼေႃႈ ဝႃႈၽေးၶဵၼ်မႃးယဝ်ႉၼႆ ႁဝ်းၶႃႈ တေလႆႈပၢႆႈတၼ်း တေႁၢင်ႈႁႅၼ်းတူဝ်ဝႆႉတူဝ်တၼ်းၼႆၼေႃႈ။ ဢမ်ႇၸႂ်ႈဝႃႈ မီးၵူၼ်းမႃးတိုၵ်းသူၼ်းပေႃႈမႄႈၵူၼ်းမိူင်းလၢႆလၢႆၵူၺ်း သမ်ႉဢမ်ႇမီးၵူၼ်းပႂ်ႉတၢင်းပၼ်ၼႆ။ ဢၼ်ၼႆႉ မႅၼ်ႈၸွမ်းၼင်ႇပၵ်းပိူင်ၽႅၼ်ၵၢၼ်သိုၵ်းယူႇၶႃႈႁႃႉၼႆ။ ဢၼ်ၼႆႉၵေႃႈ ပႅၵ်ႇဝႆႉၼႆၶႃႈၼေႃႈ။ သင်ဝႃႈၽႅၼ်ၵၢၼ်သိုၵ်းၼၼ်ႉၼႆ မၼ်းတေလႆႈမီးၵူၼ်းပႂ်ႉပၼ်ယၢမ်း ပႂ်ႉပၼ်တၢင်းၼႆၼေႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈတေၵႂႃႇတၢင်းလႂ်လႆႈ လွတ်ႈလွတ်ႈလႅဝ်းလႅဝ်း။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းယုပ်ႈယွမ်းၶွင်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁဝ်းၶႃႈ ထႅင်ႈလွင်ႈၼိုင်ႈၼႆၼေႃႈ။ လူဝ်ႇလႆႈ ႁၢင်ႈႁႅၼ်းတူဝ်ဝႆႉတူဝ်တၼ်း ၵူႈၶိင်ႇၵူႈယၢမ်း ယႃႇပေဝႆႉမဝ်မၢင်ၼႆၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼေႃႈ။ ၼႆႉၵေႃႈ ဢိင်ဢဝ်ၼိူဝ်ၶၢဝ်ႇဝႅပ်ႉသၢႆႉၶွင်တႆးလွတ်ႈလႅဝ်း တႅမ်ႈတၢင်ႇဝႆႉမိူၼ်ၵၼ်ထႅင်ႈၼႆၼေႃႈ။ ၼႆႉၵေႃႈ ၵဵဝ်ႇလူၺ်ႈလွင်ႈတၢင်း ၼၢင်းဢွင်ႇသၢၼ်းသုၵျီႇၼႆၼေႃႈ ၵႂႃႇတီႈလုမ်းတြႃး ICJ မႃးယဝ်ႉၼႆႉ ၵမ်းၼႆႉသမ်ႉ တေၵႂႃႇထႅင်ႈ မိူင်းရၶႅင်ႇၼႆၼေႃႈ။ မိူင်းရၶႅင်ႇၼႆႉၵေႃႈ ယူႇဝႆႉတီႈၼႂ်းမိူင်းႁူမ်ႈတုမ်မိူင်းမၢၼ်ႈၵူၺ်းၼႆၼေႃႈ။ ဢေႃႈၶႃႈ ဢေႃႈၶႃႈ မႃးလူဢၢၼ်ႇၶၢဝ်ႇၵႂႃႇၸွမ်းၵၼ်ၼႆၼေႃႈ။ လွင်ႈဢွၵ်ႇၶၢဝ်းတၢင်းၼႆၼေႃႈ တေႃႇဢွင်ႇသၢၼ်းသုၵျီႇၼႆၼေႃႈ ၽူႈၵိူဝ်းၵုမ်ၸိုင်ႈမိူင်း တွၼ်ႈတႃႇတေၶိုၼ်ႈႁွတ်ႈပၢင်ပွႆးပိုတ်ႇၽုၺ်ႇ ႁူင်းၸၢၵ်ႈႁႅင်းၾႆးၾႃႉ လူၺ်ႈၸႂ်ႉသႅင်လႅတ်ႇ တီႈဝဵင်းမၢၼ်ႈဢွင်ႇၼႆၼေႃႈ မိူင်းရၶႅင်ႇ ၸမ်တေထိုင်ၼၼ်ႉၼႃႇ မၢၵ်ႇတႅၵ်ႇထပ်းၵၼ်သၢမ်လုၵ်ႈၼႆၼေႃႈ ပိုၼ်ႉတီႈၼၼ်ႉဝႃႈၼႆၼေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းႁဵတ်းၵၢၼ်ႁူင်းလိုဝ်ႈသဝ်း မၢၼ်ႈဢွင်ႇ လၢတ်ႈၼႄဝႃႈ မိူဝ်ႈဝၼ်းထီႉ 19 ၼႆႉၼေႃႈ ယၢမ်းၵၢင်ၼႂ် မွၵ်ႈ 6 မူင်း 30 မိၼိတ်ႉၼၼ်ႉၼႃႇ မၢၵ်ႇတႅၵ်ႇထပ်းၵၼ်သၢမ်လုၵ်ႈ တီႈၼႂ်းဝဵင်းမၢၼ်ႈဢွင်ႇဝႃႈၼႆၼႆၼေႃႈ။ မိူဝ်ႈၽွင်းၼၼ်ႉၼႃႇ ဢူးငီႇပူႇ ၸွမ်ၽွင်းလူင်မိူင်းရၶႅင်ႇ ဢိၵ်ႇတင်းၽွင်းလူင်ၸႄႈမိူင်း ၵေႃႈ ႁွတ်ႈၽႅဝ်ဝႆႉတီႈႁူင်းလိုဝ်ႈသဝ်း မၢၼ်ႈဢွင်ႇၼၼ်ႉ တွၼ်ႈတႃႇတေပႂ်ႉႁပ်ႉ ၼၢင်းဢွင်ႇသၢၼ်းသုၵျီႇ ဝႃႈၼႆၼႆၼေႃႈ။ ဢူးလိၼ်းပျေႃႇႁႅင်းၼႃႇ ဢၼ်ပဵၼ်ၵူၼ်းၼႂ်းပိုၼ်ႉတီႈ ဝဵင်းမၢၼ်ႈဢွင်ႇ လၢတ်ႈဝႃႈ ႁဝ်းၶႃႈလႆႈႁၼ်ၽၢႆႇႁူမ်ႇလူမ်ႈ ၶဝ်ဢဝ်ႁူမ်ႇလူမ်ႈဝႆႉ တီႈႁူင်းလိုဝ်ႈသဝ်း မၢၼ်ႈဢွင်ႇၼၼ်ႉ ပေႃးတဵမ်ၵႂႃႇသဵင်ႈ ဢွင်ႈတီႈဢၼ်မၢၵ်ႇတႅၵ်ႇၵႂႃႇၼၼ်ႉတႄႉ တၢင်းႁူင်းလိုဝ်ႈသဝ်း တေႁဵတ်းပၢင်ပွႆးပိုတ်ႇၽုၺ်ႇ ႁူင်းၸၢၵ်ႈပၼ်ႁႅင်းၾႆးၾႃႉ လူၺ်ႈၸႂ်ႉသႅင်လႅတ်ႇၼႆႉ ယၢၼ်ၵႆမွၵ်ႈ 5 လၵ်းပၢႆပၢႆၼႆၼေႃႈ။ လွင်ႈၵူၼ်းတိူဝ်ႉမၢတ်ႇၸဵပ်းတႄႉ ဢမ်ႇမီးဝႃႈၼႆၼေႃႈ။ တီႈပၢင်ႁူပ်ႉထူပ်းၵူၼ်းမိူင်းၼၼ်ႉၼႃႇ ၼၢင်းဢွင်ႇသၢၼ်းသူႉၵျီႇ မွၵ်ႇလၢတ်ႈဝႃႈ လွင်ႈဢၼ်ၵူၼ်းမိူင်း ၸႄႈဝဵင်းမၢၼ်ႈဢွင်ႇ တုၵ်းယွၼ်း လွင်ႈသဵၼ်ႈတၢင်းသၢႆတၢင်း ႁူင်းယႃ ၸဵမ်ၸိူဝ်းၼႆႉ တေႁဵတ်းသၢင်ႈပၼ်ၵႂႃႇ ၶၼ်ၶၼ်ၽႂ်းၽႂ်း ဝႃႈၼႆၼႃႇ။ ႁူင်းၸၢၵ်ႈပၼ်ႁႅင်း လူၺ်ႈၸႂ်ႉသႅင်လႅတ်ႇ ဢၼ်ၼၢင်းဢွင်ႇသၢၼ်းသူႉၵျီႇ ၶိုၼ်ႈပိုတ်ႇၽုၺ်ႇၼႆႉ ပဵၼ်ၶွမ်ႇပၼီႇ ဢၼ်မီးယူႇတီႈမိူင်းၵူဝ်းရီးယႃးၸၢၼ်း မႃးၵေႃႇသၢင်ႈဝႆႉပၼ် မိူဝ်ႈပီ 2018 ပူၼ်ႉမႃးၼၼ်ႉ ဝႃႈၼႆၼေႃႈ။ ၵဵဝ်ႇလူၺ်ႈမၢၵ်ႇတႅၵ်ႇၼႆႉသေ ပဵၼ်ႁွႆးမိုဝ်းၸုမ်းလႂ် ပဵၼ်ၽႂ်ၸုမ်းလႂ် ၵေႃႉႁဵတ်း ဢၼ်ဝႃႈၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်း ဝႃႈၼႆၼႃႇ။ ၶႅင်ႇသုၶႃႉၼႃႇ ၽူႈတၢင်လၢတ်ႈတႃႇသိုၵ်းရၶႅင်ႇ AA တႄႉ လၢတ်ႈဝႃႈ လွင်ႈမၢၵ်ႇတႅၵ်ႇၼႆႉ ဢမ်ႇၵပ်းၵၢႆႇတင်း သိုၵ်းရၶႅင်ႇ AA သေဢိတ်းၼႆယဝ်ႉ ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလွင်ႈၼၢင်းဢွင်ႇသၢၼ်းသူႉၵျီႇ ၼႆၼေႃႈ ၵေႃႈလိူၼ်ထၢင်ဢွၵ်ႇၶၢဝ်းတၢင်းၵႂႃႇတီႈမိူင်းရၶႅင်ႇ ၼႆၼေႃႈ တေၵႂႃႇပိုတ်ႇပၢင်ပွႆး ႁူင်းၾႆးၾႃႉ ၼႆၼေႃႈ တီႈဢၼ်ၸႂ်ႉသႅင်လႅတ်ႇ ၼႆၼေႃႈ။ ပေႃးမိူင်းထႆးၵေႃႈ တေပဵၼ် သူဝ်ႇလႃႇသႄႇ ၼႆၼေႃႈ။ ဢၼ်ၼႆႉၶႃႈ ၽလင်းငၢၼ်းသႅင်ဢႃးတိတ်ႉ ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီထႅင်ႈလွင်ႈၼိုင်ႈ ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်တႃႇပီႈၼွင်ႉၸၢဝ်းၶိူဝ်း ယူႇတီႈၼႂ်းမိူင်းသၼ်လွႆၸိုင်ႈတႆး ၼႆၼေႃႈ။ မိူဝ်ႈၽွင်းယၢမ်း ၼၢင်းဢွင်ႇသၢၼ်းသူႉၵျီႇ တိုၵ်ႉလိူၼ်ထၢင်ၵႂႃႇၼၼ်ႉ ၼႆၼေႃႈ မၢၵ်ႇတႅၵ်ႇသၢမ်ပွၵ်ႈ ၼႆၼေႃႈ။ ၵူၺ်းၵႃႈ ဢမ်ႇမီးၵူၼ်းလႆႈႁပ်ႉမၢတ်ႇၸဵပ်းသင် ၼႆၼေႃႈ။ ၼႆႉၵေႃႈ တေလႆႈဝႃႈ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈၼႆႉၵေႃႈ လွတ်ႈၽေးၶဵၼ်လီ ၼႆၼေႃႈ။ ဢမ်ႇမီးလွင်ႈတိူဝ်ႉမၢတ်ႇၸဵပ်း လူႉတၢႆသင် ၼႆၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၼႆၼေႃႈ ၶႅင်ႇသုၶႃႉ ၼႆၼေႃႈ ၽူႈတၢင်လၢတ်ႈ သိုၵ်းရၶႅင်ႇ AA တႄႉ လၢတ်ႈဝႃႈ ၼႆၼေႃႈ လွင်ႈမၢၵ်ႇတႅၵ်ႇၼႆႉ ဢမ်ႇၵဵဝ်ႇၵပ်းၵၢႆႇၵၼ် ၼႆၼေႃႈ တင်းၸုမ်းသိုၵ်းရၶႅင်ႇ AA ဝႃႈၼႆ ၼႆၼေႃႈ။ ဢၼ်ၼႆႉၵေႃႈ တေၵဵဝ်ႇၵပ်း ၸုမ်းလႂ်ၽႂ် ပဵၼ်ၵေႃႉမႃး ႁၢင်ႈၵၢင်မၢၵ်ႇဝႆႉၼၼ်ႉ ဢမ်ႇပႆႇလႆႈႁူႉၸွမ်း ၼႆၼေႃႈ။ ဢၼ်ၼႆႉၵေႃႈ ဢမ်ႇလၢမ်းၶၢတ်ႈလႆႈ ၼႆၼေႃႈ ဝႃႈတေပဵၼ်ၸုမ်းလႂ်ၽႂ် ၼႆၼေႃႈ ၵေႃႉဢၼ်တေမႃးႁၢင်ႈၵၢင်မၢၵ်ႇဝႆႉ ၼႆၼေႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ တိုၵ်ႉသိုပ်ႇၵူတ်ႇထတ်းသွၵ်ႈႁႃယူႇ ၼႆၼေႃႈ ဝႃႈပဵၼ်ၽီမိုဝ်းၽႂ် ၸုမ်းလႂ် မႃးႁၢင်ႈၵၢင်မၢၵ်ႇဝႆႉ ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလီ ၼႆၼေႃႈ။ ပဵၼ်ႁူင်းၾႆးၾႃႉ တီႈၸႂ်ႉၽလင်းငၢၼ်းသႅင်လႅတ်ႇ ၼႆၼေႃႈ။ ဢၼ်ၼႆႉၵေႃႈ လီလိူဝ်ႁူင်းၾႆးၾႃႉထၢၼ်ႇႁိၼ် ၼႆၼေႃႈ။ ႁူင်းၾႆးၾႃႉထၢၼ်ႇႁိၼ်ၼႆႉတႄႉ ဢမ်ႇပေႃးၶႂ်ႈလီ ၼႆၼေႃႈ။ ၵွပ်ႈဝႃႈ ႁဵတ်းႁႂ်ႈသၽႃႇဝ မိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈလူႉလႆႈၵွႆ လႆႈယုပ်ႈယွမ်းလူင်းၵႂႃႇ ၼႆၼေႃႈ။ သၽႃႇဝ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တေဢမ်ႇလီ ၼႆၼေႃႈ။ သင်ဝႃႈၶႃႈမႃးၸႂ်ႉ ႁူင်းၾႆးၾႃႉ တီႈဢၼ်ၸႂ်ႉသႅင်လႅတ်ႇၼေႃႈ ဢၼ်ၼႆႉၵေႃႈ ပဵၼ်လွင်ႈလီတႄႉတႄႉဢႃႉ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလီထႅင်ႈလွင်ႈၼိုင်ႈ ၼႆၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တေလႆႈမီးႁူင်းၾႆးၾႃႉ တီႈဢၼ်ၸႂ်ႉသႅင်လႅတ်ႇ ၼႆၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈလီႁႃႉ ႁဝ်းၵေႃႈတေမီးၾႆးၾႃႉ ၼႆၼေႃႈ။ တေလႆႈ ႁူပၢင်ႇတႃလႅင်း မီးၾႆးၾႃႉၸႂ်ႉၵၼ် ၼႆၼေႃႈ။ ဢေႃႈ ၼႆႁႃႉ ႁႂ်ႈမီးယူႇ ႁႂ်ႈမီးၵူႈဝၢၼ်ႈၵူႈမိူင်း ၼႆၼေႃႈ ၵူႈၸႄႈဝဵင်း ၼႆၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း ၵေႃႈတေလႆႈႁူပၢင်ႇတႃလႅင်းၵၼ် ၼႆၼေႃႈ။ ၵေႃႈမႃးၸွမ်းသဵၼ်ႈတၢင်းသၢႆတၢင်းၼႆႉၵေႃႈ တေငၢႆႈလူမ်ၸႂ် ၼႆၼေႃႈ။ ႁဝ်းၶႃႈ တေဢမ်ႇလႆႈတူၵ်းတၢင်းယၢပ်ႇၽိုတ်ႇ ၼႆၶႃႈၼေႃႈ။ ႁဝ်းၶႃႈမီးၾႆးၾႃႉၸႂ်ႉၵေႃႈ ပဵၼ်လွင်ႈလီတႄႉတႄႉၶႃႈ ဢေႃႈၶႃႈ။ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ် ၼႆၶႃႈ။ ၼႆႉၵေႃႈ ဢိင်ဢဝ် ၼႆၼေႃႈ ၶၢဝ်ႇဝႅပ်ႉသၢႆႉ တႆးတေႃႈလႅဝ်းမႃးမိူၼ်ၵၼ် ၼႆၶႃႈ။ ၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း သိုၵ်းမၢၼ်ႈလႄႈတင်း သိုၵ်းဢူၺ်းလီပွတ်းႁွင်ႇ ၼႆၶႃႈၼေႃႈ။ ပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇ ဝၼ်းၼိုင်ႈ ယဝ်ႉဝၼ်းၼိုင်ႈၼႆႉၼေႃႈ ဢမ်ႇတူဝ်ႈဢမ်ႇယဝ်ႉဢမ်ႇဝၢႆး။ ၵွပ်ႈၼႆလႄႈ လွင်ႈတၢင်းမၼ်းပဵၼ်ၸိူင်ႉႁိုဝ်ၼႆ ၶႃႈၸၢႆးၼုမ်ႇၼႆႉၵေႃႈ တေမႃးဢၢၼ်ႇတူၺ်းၼႄၼႃႇ ပီႈၼွင်ႉတႆးႁဝ်းၶႃႈ တေပိုတ်ႇထွမ်ႇပိုတ်ႇငိၼ်းၵၼ်ၼႆႉၼေႃႈ။ ဢေႃႈၶႃႈ ၼႂ်းလိူၼ်ထီႉ 12 ၼႆႉၼေႃႈ ၼႂ်းလိူၼ်ထီႉ 12 ၼႆႉၵူၺ်းၼႆႉၼေႃႈ သိုၵ်းမၢၼ်ႈလႄႈ သိုၵ်း TNLA ပဵၼ်ပၢင်တိုၵ်းၵၼ် 17 ပွၵ်ႈၼႆႉၼေႃႈ ဝၢႆးၸုမ်းတူဝ်တႅၼ်းလူင်ပွင်ၸိုင်ႈ NRPC လႄႈ လုၵ်ႈၸုမ်းဢူၺ်းလီပွတ်းႁွင်ႇၼႆႉၼေႃႈ သီႇၸုမ်းၼႆႉၼေႃႈ ႁူပ်ႉထူပ်းဢုပ်ႇဢူဝ်းၵၼ်တီႈ ၼႂ်းမိူင်းၶႄႇယဝ်ႉၼႆႉၼေႃႈ။ ၶႅၼ်းဝၼ်းၼိုင်ႈ သိုၵ်းမၢၼ်ႈတင်း သိုၵ်းလွႆတဢၢင်း TNLA ၼႆႉၼေႃႈ ပဵၼ်ပၢင်တိုၵ်းၵၼ်ၼႃႇ ၼႂ်းပိုၼ်ႉတီႈ ၸႄႈတွၼ်ႈလႃႈသဵဝ်ႈ လႄႈ ၸႄႈတွၼ်ႈၵျွၵ်ႉမႄး ထပ်းၵၼ် 3 ဝၼ်းၼႆယဝ်ႉၼႆႉၼေႃႈ။ TNLA ပိုၼ်ၽၢဝ်ႇဝႃႈ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 2019 ၼႆႉၼေႃႈ သိုၵ်းမၢၼ်ႈ တင်းသိုၵ်း TNLA ပဵၼ်ပၢင်တိုၵ်းၵၼ်ၼႆႉၼေႃႈ ၼႂ်းၸႄႈဝဵင်းလႃႈသဵဝ်ႈ ၼိူဝ်သဵၼ်ႈတၢင်းၵႃးၼႆႉၼေႃႈ လုၵ်ႉဝဵင်းလႃႈသဵဝ်ႈ ၵႂႃႇဝဵင်းၼမ်ႉတူႈၼႆႉၼေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 12 2019 ၶႃႈ ၸႄႈဝဵင်းမၢၼ်ႈတူင်ႈ ၸႄႈဝဵင်းၼမ်ႉသၼ်ႇ ၸႄႈဝဵင်းလႃႈသဵဝ်ႈၼႆႉၼေႃႈ။ မိူဝ်ႈဝၼ်းထီႉ 17 ပဵၼ်ပၢင်တိုၵ်းၵၼ်တီႈၼႂ်းၸႄႈဝဵင်းၼမ်ႉတူႈလႄႈ ၸႄႈဝဵင်းမိူင်းငဝ်ႈသေၼႆႉၼေႃႈ။ ၼႂ်းလိူၼ်ထီႉ 12 ၼႆႉၵူၺ်းၼႆႉၼေႃႈ သိုၵ်းမၢၼ်ႈ တင်းသိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် 17 ပွၵ်ႈၼႆယဝ်ႉၼႆႉၼေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 12 2019 ၸုမ်းတူဝ်တႅၼ်းလူင်ပွင်ၸိုင်ႈ NRPC လႄႈ ၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ TNLA KIA MNDAA ယဝ်ႉၵေႃႈ သိုၵ်းရၶႅင်ႇ AA ၼႆႉၼေႃႈ ဢၼ်ပဵၼ်လုၵ်ႈၸုမ်းဢူၺ်းလီပွတ်းႁွင်ႇ ႁူပ်ႉထူပ်းဢုပ်ႇဢူဝ်းၵၼ်ၼႃႇ တီႈဝဵင်းၶုၺ်ႇမိၼ်းၼႆႉၼေႃႈ ၸိုင်ႈမိူင်းၶႄႇ ၵဵဝ်ႇလူၺ်ႈလွင်ႈၶေႃႈတူၵ်းလူင်း လိၵ်ႈၶေႃႈမၢႆၵိုတ်းတိုၵ်း ပွၵ်ႈၵမ်းႁႅၵ်ႈ တီႈၼႂ်းၸိုင်ႈမိူင်းၶႄႇသေ ၼႂ်းပၢင်ဢုပ်ႇဢူဝ်းၼႆႉၵေႃႈ ဢမ်ႇလႆႈၶေႃႈတူၵ်းလူင်းသင်သေၶေႃႈၼႆယဝ်ႉၼႆႉၼေႃႈ။ သိုၵ်းမၢၼ်ႈ လႄႈ သိုၵ်းရၶႅင်ႇ AA ဢၼ်ပဵၼ်ဢူၺ်းလီၵၼ် TNLA ၵႆႉပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈၼႂ်းပိုၼ်ႉတီႈ ၸႄႈဝဵင်းမိၼ်းပျႃး ၸႄႈဝဵင်းမွၵ်ႉဢူးၼႆႉၼေႃႈ မိူင်းရၶႅင်ႇ မိူၼ်ၵၼ်ယူႇယဝ်ႉၼႆႉၼေႃႈ။ သိုၵ်း TNLA KIA NDAA SSPP MNDAA AA ၸိူဝ်းၼႆႉ ၶဝ်ပဵၼ်လုၵ်ႈၸုမ်း ၶေႃႇမတီႇ ဢုပ်ႇဢူဝ်းငူပ်ႉငီႉၵၢၼ်မိူင်း မိူင်းႁူမ်ႈတုမ် FPNCC ဢၼ်ၸုမ်းဝႃႉ သိုၵ်းဝႃႉၼႆႉၼေႃႈ ၸုမ်းဝႃႉ UWSP ဢွၼ်ႁူဝ်ဝႆႉယူႇယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇပၢင်တိုၵ်းၼႆႉၼေႃႈ ပၢင်တိုၵ်းသိုၵ်းသိူဝ်ၼႆႉၼေႃႈ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉ ဢမ်ႇထိူတ်ႇဢမ်ႇဝၢႆးၼႆႉၼေႃႈ ပဵၼ်ယူႇ ဢွင်ႈတီႈၼိုင်ႈယဝ်ႉၵေႃႈ ဢွင်ႈတီႈၼိုင်ႈၼႆႉၼေႃႈ ဝၼ်းၼိုင်ႈယဝ်ႉၵေႃႈ ဝၼ်းၼိုင်ႈ ပဵၼ်ယူႇ ၶိူဝ်းၶိူဝ်းဝႃးဝႃး ယႂ်ႇယႂ်ႇၼႆႉၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈပၢႆႈလႆႈၼီ လႆႈၶီလႆႈမႆႈၼႆႉၼေႃႈ ၸွမ်းၵႂႃႇပၢင်တိုၵ်းသိုၵ်းသိူဝ်ၼႆႉမႃးၵေႃႈ ၼမ်တႄႉတႄႉႁႃႉ ပီႈၼွင်ႉၽူႈပၼ်ႁႅင်း။ ပိၵ်ႉသမ်ႉဝႃႈၼႆႉၼေႃႈ ၸုမ်းတူင်ႇဝူင်းၵူၼ်းလႄႈ ၸုမ်းၸွႆႈလိူဝ် ပေႃႈမႄႈၵူၼ်းမိူင်းၼႆႉၵေႃႈ တုၵ်းယွၼ်းၼႆႉၼေႃႈ ႁႂ်ႈၵိုတ်းလိုဝ်ႈပၢင်တိုၵ်း ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉသေတႃႉၼႆႉၼေႃႈ ၵူၺ်းၵႃႈ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီ 2019 ၼႆႉၵေႃႈ တေမူတ်းသဵင်ႈၵႂႃႇယဝ်ႉၼႆႉၵေႃႈ ပၢင်တိုၵ်း ဢမ်ႇပႆႇသုတ်းပႆႇသဵင်ႈ ဢမ်ႇပႆႇဝၢႆးၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၸိုင်ႈတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၵေႃႈ လႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ ၶဵင်ႇႁဵတ်းၵၢၼ်ႁဵတ်းငၢၼ်းၵေႃႈ ဢမ်ႇလႆႈႁဵတ်းၼႆႉၼေႃႈ လူဝ်ႇလႆႈပၢႆႈၽေးသိုၵ်းသိူဝ်ၼႆႉၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈၸွႆႈၵၼ်ၼႆႉၼေႃႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ။ ဢၼ်ၼႆႉၶႃႈ ႁဝ်းၶႃႈ လူဝ်ႇလႆႈႁူမ်ႈႁွမ်းၵၼ်ၼႆႉၼေႃႈ ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ ဝႃႈပီႈၼွင်ႉတႆးၶႃႈ ယူႇဝႆႉၼႂ်းမိူင်းၼွၵ်ႈမိူင်းၼႆႉၼေႃႈ ဝႃႈယူႇဝႆႉမိူင်းလႂ်ၼႆႉၼေႃႈ သင်ဝႃႈၶႃႈပဵၼ်ပီႈၼွင်ႉတႆး ၵေႃႈလူဝ်ႇလႆႈႁၵ်ႉၶိူဝ်းတႆး လူဝ်ႇလႆႈၵမ်ႉထႅမ်တႆး ပၼ်ႁႅင်းတႆးၼႆႉၼေႃႈ ၼင်ႇႁိုဝ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း တေလႆႈမႃးၼႆႉၼေႃႈ သုၼ်ႇလႆႈၼႆႉ သုၼ်ႇပဵၼ်ႁင်းၶေႃ ယဝ်ႉၵေႃႈ သုၼ်ႇတႅပ်းတတ်းႁင်းၶေႃၼႆႉၼေႃႈ။ မိူၼ်ၼင်ႇႁဝ်းၶႃႈ ၵူႈဝၼ်းၼႆႉၼႆႉ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်း ဢမ်ႇပႆႇမီးသုၼ်ႇလႆႈသုၼ်ႇပဵၼ်ႁင်းၶေႃၼႆၼေႃႈ၊ ဢမ်ႇပႆႇမီးသုၼ်ႇတႅပ်းတတ်းႁင်းၶေႃသင် သေလွင်ႈ ယဝ်ႉၵေႃႈ သေမဵဝ်းၼႆၼေႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်းၵေႃႈ တိုၵ်ႉယူႇဝႆႉတႂ်ႈ ဢႃႇၼႃႇဢေႃးၸႃႇၶွင်ၼႆၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈလႄႈ ၼၢင်းဢွင်ႇသၢၼ်းသုၵျီႇၶဝ်ယူႇၼႆၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵူႈၸၢဝ်းၶိူဝ်း လူဝ်ႇလႆႈမႃးၽွမ်ႉႁူမ်ႈၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းၼႆႉၼႆႉ လၢႆးၵၢၼ်ပုၵ်းတႆးတိုၼ်ႇၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ။ မႂ်ႇသုင်ၶႃႈ။